မႂ်ႇသုင်တင်းသဵင်ႈၶႃႈ တႃႇတႆးဝႆႉ ယိၼ်းလီႁပ်ႉတွၼ်ႈၶႃႈ။ မိူဝ်ႈဝႃးၶႃႈလႆႈလၢတ်ႈၼႄၵႂႃႇဝႃႈ လမ်းၵတ်ႉႁႃႈၶေႃႈ ဢၼ်ႁဝ်းၶႃႈထုၵ်ႇလီၽိူမ်ႉထႅမ်ၼႂ်းၸူဝ်ႈပၢၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေလၢတ်ႈၼႄပၼ် လွင်ႈႁဵတ်းတၢင်းသၢင်ႈႁႃႈၶေႃႈ ဢၼ်ႁဝ်းၶႃႈထုၵ်ႇလီဝႄႈ တွၼ်ႈတႃႇၸူဝ်ႈပၢၼ်ႁဝ်းၶႃႈတေၶိုၼ်ႈယႂ်ႇမႂ်ႇသုင်ၶႃႈ။ ၶေႃႈမၢႆၼိုင်ႈတႄႉၵေႃႈ ႁဝ်းၶႃႈထုၵ်ႇလီဝႄႈ လွင်ႈၸႂ်ႉၸၢႆႇပႅတ်ႈၶၢဝ်းယၢမ်းပႅတ်ႈလၢႆလၢႆၼၼ်ႉၶႃႈ။ ဢမ်ႇဝႃႈၵူႈဝၼ်းဝၼ်းၼႆႉ ႁဝ်းၶႃႈတေတူၺ်းၸိူင်း တေတူၺ်းလဵၼ်ႈသူဝ်ႇသျႄႇမီႇတီႇယႃႇ လဵၼ်ႈၵဵမ်း ဢၼ်ႁဵတ်းႁႂ်ႈၸႂ်ႁဝ်းၶႃႈဝၢင်ႇဝိူဝ်ႈသေလႄႈ ဢၼ်ဢမ်ႇလႆႈတၢင်းႁူႉၼၼ်ႉလႄႈသင် ဢမ်ႇၼၼ်ၵေႃႈ ႁဝ်းၶႃႈတေႁဵတ်းၵၢၼ်ဢၼ်ဢမ်ႇလႆႈလွင်ႈသေလႄႈ သဵင်ႈၶၢဝ်းယၢမ်းပႅတ်ႈလၢႆလၢႆၸိူဝ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈၼၢၼ်းထိုင်တီႈယိူင်းဢၢၼ်းႁဝ်းၶႃႈ ယိူင်းမၢႆႁဝ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ထုၵ်ႇလီဝႄႈလွင်ႈႁဝ်းၶႃႈၸႂ်ႉၸၢႆႇၶၢဝ်းယၢမ်းပႅတ်ႈလၢႆလၢႆၼၼ်ႉၶႃႈ။ ၶေႃႈမၢႆသွင်တႄႉၵေႃႈ ႁဝ်းၶႃႈထုၵ်ႇလီဝႄႈ လွင်ႈယူႇၸွမ်းလူၺ်ႈတၢင်းၶၢၼ်ႉလႄႈ ၸၼ်ၶၢဝ်းယၢမ်းၶႃႈ။ ပေႃးဢဝ်ၶေႃႈၵႂၢမ်းမေႃသွၼ်လူင်ႁဝ်းၶႃႈဝႃႈၵေႃႈ ငၢႆႈငၢႆႈၵူၺ်းၶႃႈ။ တၢင်းၶၢၼ်ႉလႄႈ လွင်ႈၸၼ်ၶၢဝ်းယၢမ်းၼႆႉ ပဵၼ်ၶဵၼ်လူင်တၢင်းၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ၶေႃႈမၢႆသၢမ်တႄႉၵေႃႈ ႁဝ်းၶႃႈထုၵ်ႇလီဝႄႈ လွင်ႈသဵင်ႈၶၢဝ်းယၢမ်းၸွမ်းၵူၼ်းၵႅၼ်ႇၶႃႈ။ ၵူၼ်းၵႅၼ်ႇၼႆႉ ႁဝ်းၶႃႈၶႂ်ႈဝႃႈၸိူင်ႉႁိုဝ်လႃႇၼႆ ၵူၼ်းဢၼ်ဢမ်ႇမေႃတူၺ်းၽၢႆႇလီ ၵုမ်ႇတူၺ်းၽၢႆႇႁၢႆႉၸႃႉသေလႄႈ ၵုမ်ႇပွင်ႉပိူၼ်ႈ သႄႉပိူၼ်ႈ ၼႄပိူၼ်ႈ ထႃႉပိူၼ်ႈ လႃႇပိူၼ်ႈ ပေႃးယဝ်ႉၵေႃႈ ပဵၼ်ၵူၼ်းဢၼ်ဢမ်ႇမီးယိူင်းဢၢၼ်း ႁဝ်းၶႃႈလူဝ်ႇလႆႈဝႄႈၵူၼ်းၸိူဝ်းၼႆႉၶႃႈ။ ယႃႇပေသဵင်ႈၶၢဝ်းယၢမ်းၸွမ်းၶဝ်ၶႃႈ။ ၶဝ်ၸိူဝ်းၼႆႉ ႁဵတ်းႁႂ်ႈထၢတ်ႈၸႂ်ႁဝ်းၶႃႈတူၵ်းၶႃႈဢေႃႈ။ ယွၼ်ႉပိူဝ်ႈၼၼ် ဝႄႈၵႆၵႆၶႃႈ။ ၶေႃႈမၢႆသီႇတႄႉၵေႃႈ ႁဝ်းၶႃႈထုၵ်ႇလီဝႄႈ ဢၼ်ႁဝ်းၶႃႈ ဢၼ်ဢမ်ႇမေႃဢဝ်တွၼ်ႈသွၼ်တီႈတၢင်းၽိတ်းၼၼ်ႉၶႃႈ။ ယွၼ်ႉပိူဝ်ႈသင်လႃႇၼႆၸိုင် ပေႃးဝႃႈႁဝ်းၶႃႈဢမ်ႇမေႃဢဝ်တွၼ်ႈသွၼ်တီႈတၢင်းၽိတ်းၸိုင် ႁဝ်းၶႃႈတေႁဵတ်းသင်ၵႂႃႇထႅင်ႈၵေႃႈလီ မၼ်းၸၢင်ႈသိုပ်ႇၽိတ်းယဝ်ႉၽိတ်းၵႂႃႇထႅင်ႈ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈဢေႃႈ။ ဢေႃႈၶႃႈ ၶေႃႈၵမ်းလိုၼ်းသုတ်း ၶေႃႈမၢႆႁႃႈတႄႉၵေႃႈ ႁဝ်းၶႃႈထုၵ်ႇလီဝႄႈ လွင်ႈဢၼ်ႁဝ်းဢမ်ႇမေႃဝႆႉၵႃႈၶၼ် ဢမ်ႇမေႃသႂ်ႇၸႂ်သူၼ်ၸႂ် တၢင်းႁၼ်ထိုင်ပၢႆးၵိုတ်းၶွင် ၽူႈမီးတၢင်းႁူႉ ၽူႈဢွင်ႇမၢၼ်ၸိူဝ်းၼႆႉၶႃႈ။ ၶႂ်ႈဝႃႈတႄႉၵေႃႈ ႁဝ်းၶႃႈလူဝ်ႇလႆႈမီးတၢင်းသူၼ်ၸႂ်ၶဝ်ႈၸႂ် ဢဝ်တၢင်းႁၼ်ထိုင် ၵူၼ်းမီးတၢင်းႁူႉလႄႈ ၵူၼ်းဢွင်ႇမၢၼ်ၸိူဝ်းၼႆႉၶႃႈဢေႃႈ။ ပေႃးဝႃႈဢမ်ႇမီးၵူၼ်းမီးတၢင်းႁူႉ ၵူၼ်းမီးတူဝ်ထူပ်းမၼ်းၼႄတၢင်းႁဝ်းၶႃႈၸိုင် ႁဝ်းၶႃႈၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁဝ်းၶႃႈၸၢင်ႈပိူင်ႈသဵၼ်ႈတၢင်းမၼ်းၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၸၢင်ႈသဵင်ႈၶၢဝ်းယၢမ်းပႅတ်ႈလၢႆလၢႆၸွမ်းမၼ်းၶႃႈ။ ဢၼ်ၼႆႉၶႃႈ ဝၼ်းမိူဝ်ႈၼႆႉ ၶႃႈလႆႈမႃးလၢတ်ႈၼႄပၼ် လွင်ႈတၢင်းဢၼ်ထုၵ်ႇလီဝႄႈႁႃႈၶေႃႈ တွၼ်ႈတႃႇၸူဝ်ႈပၢၼ်ႁဝ်းၶႃႈတေၶိုၼ်ႈယႂ်ႇမႂ်ႇသုင်ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်း မီးၶၢဝ်ႇလီတႃႇပီႈၼွင်ႉႁဝ်းၶဝ် ဢၼ်ၼိုင်ႈတႄႉၵေႃႈ လွင်ႈဢၼ်ၶႃႈလၢတ်ႈၵႂႃႇ ၼႂ်းငဝ်းႁၢင်ႈသဵင်ၸိူဝ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ဢမ်ႇပွင်ႇၸႂ်ၸိုင် တႅမ်ႈထၢမ်မႃးၼႂ်းၶွမ်းမႅၼ်ႉလႆႈၶႃႈ။ ဢမ်ႇၼၼ်ၵေႃႈ ပေႃးဝႃႈၶႂ်ႈႁူႉလွင်ႈတၢင်းဢီႈသင် ၵဵဝ်ႇလူၺ်ႈၵၢၼ်ႁုၼ်ႈမုၼ်းသုၼ်ႇတူဝ်လႄႈသင် ၵဵဝ်ႇလူၺ်ႈပၢႆးၸႂ်လႄႈသင် ၵဵဝ်ႇလူၺ်ႈလွင်ႈယူႇသၢင်ႈၵိၼ်သဝ်းလႄႈသင်ၼႆၸိုင် တႅမ်ႈထၢမ်မႃးၼႂ်းၶွမ်းမႅၼ်ႉလႆႈၶႃႈ။ ပေႃးဝႃႈဝၼ်းသဝ် ၵူႈဝူင်ႈၵူႈဝူင်ႈၼႆႉ ၶႃႈတေတွပ်ႇပၼ် ၶွမ်းမႅၼ်ႉပီႈၼွင်ႉၶဝ်ၶႃႈ။ တေႁဵတ်းဝီႇတီႇဢူဝ်ႇသေလႄႈ တွပ်ႇပၼ်ၶႃႈ။ ၶႃႈတေတႅမ်ႈမၢႆဝႆႉ ၶွမ်းမႅၼ်ႉပီႈၼွင်ႉၶဝ်။ သင်ၸိူဝ်ႉဝႃႈ ငဝ်းႁၢင်ႈသဵင်ၶဝ် မီးၼမ်ႉတွၼ်းၽွၼ်းလီတႃႇပီႈၼွင်ႉၶဝ်ၸိုင် ၶႅၼ်းတေႃႈ ၸွႆႈတဵၵ်းလၢႆႉ တဵၵ်းသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ တႃႇတႆးဝႄႈ တိုၵ်းသူၼ်းယူင်းၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ။ မႂ်ႇသုင်တင်းသဵင်ႈၶႃႈ။